မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ တႆးၵေႃႉႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၼၢၼ်းဢွၵ်ႇမႃးလၢတ်ႈၼႃႇ ၼၢၼ်းဢွၵ်ႇမႃးလၢတ်ႈၵေႃႈဝႃႈ ဝႆႈၽြႃးႁေ ၵႂႃႇလွင်းသွမ်းႁေ ယၢတ်ႇၼမ်ႉႁေ ယွၼ်းသူးႁေ ယဝ်ႉၵေႃႈ တိုၵ်ႉၸႂ်လဵၵ်ႉ တိုၵ်ႉၸႂ်လဵၵ်ႉၸႂ်ၼွႆႉၼႃႇ ၵေႃႈလႄႈ ၼၢၼ်းလၢတ်ႈၵႂၢမ်းလႆႈ ၶုၵ်းၸႂ်လႆႈ ၶူးမေႃသွၼ် ၸဝ်ႈၼိုင်ႈ ႁွင်ႉၵႂၢမ်းဝႃႈ ပီႈၼွင်ႉ ယူႇသၢင်ႈႁိူၼ်းလဵဝ် ၵိၼ်ၶဝ်ႈယႄးလဵဝ် ပီႈၼွင်ႉၸင်းၵၼ် ပိူၼ်ႈၶႅၼ်းၸူမ်းၼႃႇယူဝ်ႉ။ ပီႈၼွင်ႉၽိတ်းၵၼ် ပိူၼ်ႈၶႅၼ်းၸူမ်းၼႃႇယူဝ်ႉ။ ၵႂၢမ်းၸိူဝ်းၼႆႉၼႆႉ ပဵၼ်တြႃးသွၼ်ၸႂ်ၼႃႇ။ ပီႈၼွင်ႉၽိတ်းၵၼ် ပဵၼ်လိူတ်ႈလဵဝ်ၵၼ် ၽိတ်းၵၼ်ၼႆႉ ဢမ်ႇမီးၽွၼ်းလီသေၽၢႆႇ ဢမ်ႇမီးၽွၼ်းလီသေၵေႃႉလူး။ ပေႃးႁိုင်မႃး ထဝ်ႈမႃး လႆႈၼွင်ႇတႃႇတြႃး သုမ်းတင်းသွင်ၽၢႆႇ သုမ်းတင်းသွင်ၵေႃႉပီႈၼွင်ႉၵူၺ်း။ ပီႈၼွင်ႉၽိတ်းၵၼ် ပီႈၼွင်ႉၸင်းၵၼ် ဢမ်ႇလႆႈၽွၼ်းလီသင်လူး။ ပေႃႈမႄႈဢိူၺ်း ၸႂ်တုၵ်ႉၶ ပၼ်တၢင်းတုၵ်ႉၶပေႃႈမႄႈ ပၼ်တၢင်းယၢပ်ႇၸႂ်ပေႃႈမႄႈဢိူၺ်း။ ပေႃးလုၵ်ႈလၢင်းၽိတ်းၵၼ် ယႃႇပေၽိတ်းၵၼ် ယႃႇပေၽိတ်းၵၼ်။ ယိူၼ်ႉဝႆႉ ယိူၼ်ႉဝႆႉ ယိူၼ်ႉဝႆႉ။ မိူဝ်ႈၼႆႉ ၸႂ်ဢမ်ႇလီ မိူဝ်ႈၼႆႉ ဢမ်ႇၶႂ်ႈလၢတ်ႈသင်ၼႆၵေႃႈ ယူႇႁၢင်ႇၵၼ်ဝႆႉ ယူႇၵေႃႉၸွၵ်း ယူႇၵေႃႉၸဵင်ႇ ယူႇၵေႃႉတီႈ ယူႇၵေႃႉတၢင်းဝႆႉ။ မိူဝ်ႈလႂ် ၽႃႉပၢင်ႇမိူင်းသႂ် ယူႇတီႈလႂ်ၵေႃႈ ပေႃးတိုၵ်ႉမီးၸႂ် သင်ဝႃႈလူမ်းလီ သူႇရသတိလူင်း ၶိုၼ်းမႃးဢုပ်ႇၵၼ်လႆႈ ၶိုၼ်းမႃးလၢတ်ႈတေႃႇၵၼ်လႆႈ။ ႁၵ်ႉသၢႆၸႂ်ဝႆႉ ႁၵ်ႉသၢႆၸႂ်ဝႆႉ။ ၵူၼ်းႁဝ်း ပိူၼ်ႈဝႃႈ ဢၼ်ထူပ်းၺႃးမိူဝ်ႈလဵဝ် သင်ပဵၼ်လွင်ႈလီ ၵေႃႈၶွပ်ႈၸႂ်၊ သင်ပဵၼ်လွင်ႈၼၵ်းၸႂ် ၵေႃႈၵဵပ်းပဵၼ်တွၼ်ႈသွၼ် ဢူတ်းထူၼ်းဝႆႉ ယိူၼ်ႉၶၼ်ႇတီႇပႃႇရမီႇဝႆႉ။ မိူဝ်ႈၼႆႉ ၽူၼ်ႁႅင်း မၢၵ်ႇႁဵတ်းတူၵ်းၼႃႇ မိုတ်ႈမိူင်းမိုတ်ႈမူဝ်း တူၺ်းတၢင်းလႂ် ပေႃးဢမ်ႇပၢင်ႇ ဢမ်ႇၸိုၼ်ႈသႂ်သေၽၢႆႇ။ ၽူၼ်ၼၼ်ႉ မၼ်းမႃးၵူႈဝၼ်းလူး၊ မၼ်းမႃးမိူဝ်ႈၼႆႉၵူၺ်း။ ၽႃႉၽႅတ်ႇၽႃႉလင် မၢၵ်ႇၵုမ်ႇသုမ်ႇ မၢၵ်ႇႁဵတ်းတူၵ်း မၼ်းတူၵ်းမိူဝ်ႈၼႆႉၵူၺ်း။ မိူဝ်ႈၽုၵ်ႈ ၽႃႉသႂ် လႅတ်ႇႁိူဝ်ႈပိူင်း မိူင်းၸိုၼ်ႈၸၢင်ႇ ၼႃႈၽႃႉပၢင်ႇ တေမီးမႃးယူႇ။ မၼ်းပဵၼ်သၽႃႇဝလေႃးၵ ၼႂ်းလေႃးၵၼႆႉ မီးၵၢင်ဝၼ်း မီးၵၢင်ၶိုၼ်း မီးၵၢင်ၶိုၼ်း မီးၵၢင်ဝၼ်း မီးလပ်းသိင်ႇ မီးၶၢဝ် မီးၶၢဝ် မီးလပ်းသိင်ႇ။ ၵူၼ်းဢၼ် ယူႇၼႂ်းလပ်းသိင်ႇၵေႃႈ ယိူၼ်ႉၵၼ်ႈဝႆႉ၊ ၶၢဝ်းယၢမ်းမၼ်းပူၼ်ႉၵႂႃႇ ဢမ်ႇႁိုင်လေႃႇ 12 မူင်း တေႁၼ်ၽၢပ်ႈပၢင်ႇမိူင်းလႅင်းဢေႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ထၢမ်မႃးလႆႈၶႃႈ။ ထၢမ်တူၺ်းမၢႆၽူင်း ၸွင်ႇလီဢမ်ႇလီၼႆ။ မိူဝ်ႈလဵဝ် ပႆႇမီးၽႂ်ထၢမ် လုင်းသြႃႇၵေႃႈ ဢုပ်ႇၵႂႃႇၸိူင်ႉၼၼ်ၼႃႇၼေႃႈ။ လုင်းသြႃႇၵေႃႈ ဢုပ်ႇၵႂႃႇၸိူင်ႉၼၼ်ၼႃႇ။ လုင်းသြႃႇဝႃႈ ၽူႈယႂ်ႇၵူၼ်းလူင်ႁဝ်း ပၼ်ဢေႃးဝႃႇတသင်ႇသွၼ် ပေႃးႁဝ်းထွမ်ႇ ၸႂ်ႉသတိ ၸႂ်ႉသမႃႇထိ ၸႂ်ႉၺၢၼ်ႇပိင်ႇၺႃႇ ထွမ်ႇၵႂႃႇၶေႃႈၵႂၢမ်းၶဝ် ပဵၼ်ဢၼ်လီထွမ်ႇတႄႉတႄႉ။ ၽူႈယႂ်ႇၵူၼ်းလူင်လၢတ်ႈဝႃႈ ၸၢဝ်းၶိူဝ်းၼႂ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ႁဝ်းၵေႃႈပဵၼ်ၸိူဝ်ႉၸၢတ်ႈဢၼ်လဵဝ်ၵၼ်၊ ႁဝ်းယူႇမိူင်းလဵဝ်ၵၼ် ယူႇၼိူဝ်မိူင်းတႆးမိူၼ်ၵၼ်၊ ႁဝ်းလူဝ်ႇမေႃႁၵ်ႉၵၼ် လူဝ်ႇမေႃၽွမ်ႉၵၼ် လူဝ်ႇယိူၼ်ႉတေႃႇၵၼ် လူဝ်ႇမေႃၸွႆႈထႅမ်ၵၼ် လူဝ်ႇမေႃဢွၼ်ၵၼ် ပႃးၵၼ်ၶိုၼ်ႈယႂ်ႇမႂ်ႇသုင်။ ႁဝ်းယူႇၸွမ်းၵၼ်မႃးပဵၼ်ႁဵင်ႁဵင်ပီယဝ်ႉ။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈ တၢင်းႁူႉ ဢၼ်ပိူၼ်ႈႁၢင်ႈဝႆႉ ထႅင်ႈ 50 ပီ ထႅင်ႈ 100 ပီၼၼ်ႉ ႁဝ်းဢမ်ႇႁူႉတၼ်း လႄႈ ႁဝ်းတူၵ်းၺႃးပဵၼ်ယိူဝ်ႇပိူၼ်ႈ။ ပိူၼ်ႈႁဵတ်းႁႂ်ႈႁဝ်း ဢဝ်ၶွၼ်ႉပေႃႉၵၼ်။ ပိူၼ်ႈဝႃႈ ပိူၼ်ႈတႅပ်းပၼ်ၶွၼ်ႉႁဝ်းၵေႃႈ ပွတ်းပွတ်း ႁႂ်ႈလႆႈပေႃႉႁူဝ်ၵၼ်။ မၼ်းမီးၽွၼ်းလီသေၽၢႆႇလေႃႇ။ ၽၢႆႇလႂ်ၸဵပ်းၵေႃႈ ပဵၼ်ႁဝ်းၼင်ႇၵၼ်ၼေႃႈ။ ဢုပ်ႇၵၼ်လီလီ မၼ်းမီးတၢင်းဢွၵ်ႇယူႇ။ ဢဝ်ၽွၼ်းလီ တၢင်ႇပျႃးၼႄၵၼ်၊ လၢတ်ႈၼႄၽွၼ်းၸႃႉ လၢတ်ႈၼႄၽွၼ်းႁၢႆႉ တေၵိုၵ်းပိုၼ်းဝၼ်းမိူဝ်းၼႃႈ။ ပေႃးႁဵတ်းမိူဝ်ႈၼႆႉ တေလိူမ်ႈလီမိူဝ်ႈၼႆႉၵႂႃႇ။ ပေႃးဢမ်ႇႁဵတ်းမိူဝ်ႈၼႆႉ မိူဝ်ႈဝႃးဢမ်ႇႁဵတ်းဝႆႉ မိူဝ်ႈၼႆႉၸင်ႇပဵၼ်ၼႆ၊ မိူဝ်ႈၼႆႉဢမ်ႇႁဵတ်းထႃႈ မိူဝ်းၼႃႈမႃး ၼိုင်ႈၶႅၼ်းၼႃႇ။ မၢင်ပွၵ်ႈၵေႃႈ ပိူၼ်ႈဝႃႈ မိူဝ်းၼႃႈမႃး လႆႈၼွင်ႇတႃႉတြႃး သင်ၼၼ်သင်တႃႉ သင်ၼၼ်သင်တႃႉ။ ပေႃးပူၼ်ႉၵႂႃႇတိၵ်းတိၵ်း ၵူၼ်းႁဝ်းၵေႃႈထဝ်ႈ ၶၢဝ်းယၢမ်းၵေႃႈပူၼ်ႉၵႂႃႇ။ ႁႃႁႂ်ႈႁၼ် ႁႃႁႂ်ႈႁၼ် ပေႃးႁၼ်ၼဵၼ်မၼ်း ၵေႃႈႁၼ်လႅင်းလႆႈယူႇ။ မႂ်ႇသုင်ၶႃႈ 0805489240 ဢၼ်ၼၼ်ႉလီၶႃႈ။ ပေႃးမီးသုၼ်ၼႆ မၼ်းလီ ယႃႇပေႁႂ်ႈမီးသုၼ် ယႃႇပေႁႂ်ႈပႃးသုၼ်လႃးလႃးၼႃႇ ယႃႇပေႁႂ်ႈပႃးသုၼ်လႃးလႃး။ 0822478472 ဢၼ်ၼႆႉႁႃမႂ်ႇၶႃႈ။ 09454106543 ႁႃမႂ်ႇၶႃႈ။ 06352339 ပႃးတူဝ်ငိုၼ်းၶႃႈ မၼ်းပႃးတူဝ်ငိုၼ်း လူဝ်ႇႁႂ်ႈပႃးတူဝ်ငိုၼ်း။ တူဝ်ၼပ်ႉၼႆႉ 3 တင်း 7 ၼႆႉ ယႃႇပေၸပ်းၵၼ်ၼႃႇ။ ပေႃး 3 တင်း 7 ၸပ်းၵၼ်ၼႆ မၼ်းလီ။ လူဝ်ႇမီး 7 ၵေႃႈ 7 လၢႆလၢႆ၊ 3 ၵေႃႈ 3 လၢႆလၢႆၵေႃႈ 7 ၼႆႉ လူဝ်ႇပဵၼ် 77 ၼႆ လီႁႂ်ႈပိူၼ်ႈ။ မၼ်းၼၼ်ႉၵေႃႈ 78 79 ၸိူင်ႉၼႆ။ ပေႃးပဵၼ် 3 ၼႆ 35 36 ၼႆ လီလိူဝ်ပိူၼ်ႈ။ ပေႃးဝႃႈ မိူဝ်ႈ 1988 ၼၼ်ႉ တပ်ႉသိုၵ်းမၢၼ်ႈၶဝ်ၼႆႉ တပ်ႉ 77 ၼႆႉ မႃးယိုဝ်းၵူၼ်းမိူင်းတၢႆ ယိုဝ်းလုၵ်ႈၸွင်ႇတၢႆၼၼ်ႉ ပိူၼ်ႈဢဝ်တပ်ႉ 77 မႃးယိုဝ်း။ 77 ၼႆႉ ၵႃႈပဵၼ်ၵၢၼ်ဝူၺ်ႇၶဝ်ဢဝ်ၵူႈမဵဝ်းဢေႃႈ။ ၵႃႈပဵၼ်ၵၢၼ်လူဝ်ႇဢၼ်မေး လူဝ်ႇႁဵတ်းလူဝ်ႇသၢင်ႈ လႄႈ လူဝ်ႇႁဵတ်းလူဝ်ႇသၢင်ႈ ႁႂ်ႈမၼ်းၶႅမ်ႉလႅပ်ႈၼၼ်ႉ ၶဝ်ႁဵတ်းၵူႈမဵဝ်းဢေႃႈ 7 ၼႆႉ။ ပေႃးဝႃႈ တူဝ် 77 ၼႆႉ မိူဝ်ႈလဵဝ်ၼႆႉၵေႃႈ ဢွၵ်ႇမႃးထႅင်ႈယဝ်ႉၼႆ 77 ၼႆႉ။ 77 ၼႆႉ ၶဝ်ႁဵတ်းၵူႈမဵဝ်းဢေႃႈ။ 77 ၼႆႉ တင်းဝူၼ်ႉတင်းႁဵတ်းၼႃႇ။ 77 ၼႆႉ ပွင်ႇဝႃႈၵႆႉၼႃႇ။ ပေႃးႁဝ်းၸႂ်ႉတူဝ်ၼပ်ႉ 7 သွင်တူဝ်ၼႆၵေႃႈလႆႈဢေႃႈ။ 3 တင်း 7 ၼႆႉ မၼ်းဢမ်ႇမႅၼ်ႈၵၼ်၊ မၼ်းမီးဢုပသၵ်ႉဢေႃႈ၊ မၼ်းမီးဢုပၢတ်ႈဢေႃႈ။ 3 7 ၼႆႉ ႁဵတ်းသင်ၵေႃႈ မီးဢုပၢတ်ႈၼႃႇ။ ပေႃးပဵၼ်ၵူၼ်း ပေႃးပဵၼ်ၼမ်ႇပၢတ်ႈၵႃးၼႆၵေႃႈ ၺႃးၽႃႇၵၼ်ၼေႃႈ၊ ၺႃးၵႃးၽႃႇ ၺႃးၵႃးပိၼ်ႈၼေႃႈ 3 7 ၼႆႉ။ ပေႃးပဵၼ်ၼမ်ႇပၢတ်ႈၽူင်းၼႆၵေႃႈ ႁဵတ်းသင်ၵေႃႈ ဢမ်ႇလီသေမဵဝ်းၼႃႇ၊ ပေႃးပဵၼ်ၼမ်ႇပၢတ်ႈၽူင်း 3 7 ၼႆႉ။ ပေႃးပဵၼ်ဢီႈသင်ၵေႃႈ ဢမ်ႇပၼ်ဢၵျူဝ်းဢၼ်လီၼႃႇ၊ 3 7 ၼႆႉ ယႃႇပေၸပ်းၵၼ်။ ပေႃး 7 ၵေႃႈ 7 သွင်တူဝ်ၼၼ်ႉၼႃႇ၊ 77 ၼႆလႆႈဢေႃႈ။ 77 ဢမ်ႇၼၼ်ၵေႃႈ 787 ၼႆၵေႃႈလႆႈဢေႃႈ၊ တေလႆႈလီ။ 7 ပွင်ႇဝႃႈၼၵႃးၼႃႇ၊ 7 ၼႆႉ ပွင်ႇဝႃႈၼၵႃးၼႃႇ၊ 7 ပဵၼ်ထၢတ်ႈၾႆးၼႃႇ၊ 7 ပွင်ႇဝႃႈၽီၼႃႇ၊ ၽီတင်းလၢႆၼႆႉ ပွင်ႇဝႃႈတူဝ် 7 ဢႃႇၼႃႇ။ 77 ၼႆႉၼႃႇ ယႃႇပေသႂ်ႇတၢင်ႇမဵဝ်းလေႃးလႃႈၼႃႇ၊ 77 ၵေႃႈ 77 ၵူၺ်းဢေႃႈ၊ ယႃႇပေဢဝ်တူဝ် 3 ၵႂႃႇသႂ်ႇလေႃးၼႃႇ။ တွင်းပၢၼ်ႇၼႃႇ ယႃႇပေဢဝ် 3 ၵႂႃႇၸပ်း 7 တႃႉလႃႈၼႃႇ။ ပေႃးသႂ်ႇ 7337 ၼႆႉ မၼ်းပၼ်ၽွၼ်းလီလေႃႈ။ ပေႃးတိုၵ်ႉမီးၵေႃႈ လႅၵ်ႈပႅတ်ႈႁေ ဢဝ် 7 သွင်တူဝ်ၵေႃႈ ၶႅမ်ႉယဝ်ႉ။ ပေႃးၶႂ်ႈသႂ်ႇသၢမ်တူဝ်ၵေႃႈ 787 778 877 ၸိူင်ႉၼႆလႆႈဢေႃႈ။ 79 ၼႆၵေႃႈလႆႈယူႇဢေႃႈၼႃႇ။ တူဝ် 7 ၼႆႉ တႆးၵေႃႈမီး ဢၼ်မႅၼ်ႈၵၼ်တင်းမၼ်းၼႆႉ မၼ်းမီး 77 78 79 မီးၼၼ်ႉၵူၺ်းဢေႃႈ။ ပေႃးလိူဝ်ၼၼ်ႉၼႆ မၼ်းမႅၼ်ႈ မၼ်းပၼ်ၽွၼ်းလီၼႃႇ။ ပေႃးဢမ်ႇႁူႉၵေႃႈထၢမ်ဢေႃႈ၊ ယႃႇပေဢဝ်ဢွၵ်းဢေႃၸဝ်ႈၵဝ်ႇႁဵတ်း ႁဵတ်းႁွတ်ႈလူင်းၵႂႃႇ။ ပေႃးတိူဝ်ႉၶိုၵ်ႉမႃးၼႃႇ၊ ပေႃးလူတ်ႉပိၼ်ႈၵူၼ်းတၢႆ ပေႃးလူတ်ႉပိၼ်ႈၵူၼ်းၸဵပ်း လူတ်ႉၵွႆၼႃႇ။ ပေႃးၸိူင်ႉၼၼ် တူဝ်ၼပ်ႉၼႂ်းမၢႆၽူင်းၼႆႉ 12 13 18 ယႃႇပေဢဝ်ၸပ်းၵၼ်လႃးလႃး။ 27 37 67 ယႃႇပေဢဝ်ၸပ်းၵၼ်လႃးလႃး။ 0869200910 ဢၼ်ၼႆႉႁႃမႂ်ႇၶႃႈၼႃႇ။ 0646769268 ဢၼ်ၼႆႉႁႃမႂ်ႇၶႃႈ။ 0639598828 ဢၼ်ၼႆႉလီၶႃႈ။ 0869109495 ႁႃမႂ်ႇၶႃႈ။ 063618894 ႁႃမႂ်ႇၶႃႈၼေႃႈ။ 0894758898 ၼႃႇ ၸႂ်ႉလႆႈၶႃႈၼႃႇ။ ယိၼ်းၸူမ်းၶႃႈ သျႄးၵေႃႈ ယိၼ်းၸူမ်းၶႃႈၼေႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ သႃႇထုၶႃႈ သႃႇထု။ 0969303345 ဢၼ်ၼႆႉႁႃမႂ်ႇၶႃႈ။ 094329760 ႁႃမႂ်ႇၶႃႈၼေႃႈ။ ဢၼ်ၼႆႉ ဢၢၼ်ႇယဝ်ႉမႃးၵႆႉ။ 09758944691 ဢၼ်ၼႆႉလႆႈဢႃႈၶႃႈ ၸႂ်ႉလႆႈဢႃႈ။ 09782382788။ ครับ ครับ ဢေႃႈ ครับ ครับ ဢေႃႈ ครับ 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 ဢေႃႈ လႆႈယူႇ ครับ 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 ၸူတ်ႇ ครับผม ครับ ครับผม ครับ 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 ครับผม ครับ ครับ 0824836538 ၸႂ်ႈလႄႈၶႃႈ။ ဢေႃႈ လီယဝ်ႉၶႃႈ။ 0991047562 ဢၼ်ၼႆႉ ႁႃမႂ်ႇၶႃႈ။ 094614327 27 ႁႃမႂ်ႇၶႃႈ။ 0932323367 ႁႃမႂ်ႇၶႃႈ။ 09754869662 ၼႃႇ ၸႂ်ႈလႄႈၶႃႈ။ 0639598828 လီယဝ်ႉၶႃႈ။ 6395 ၶႅမ်ႉတႄႉတႄႉၼႃႇ 6395 ၼႆႉၼႃႇ 6395 ၼႆႉ ပဵၼ်တူဝ်ၼပ်ႉ မီးငိုၼ်း တၢင်းႁၵ်ႉလီ ငိုၼ်းလီ ႁဵတ်းသင်ၵေႃႈ ပေႉပိူၼ်ႈ ယူႇတီႈလႂ်ၵေႃႈ မီးပႃႇရမီႇ မီးဢမ်းၼၢတ်ႈၶႃႈ။ 63 တီႈပွင်ႇမၼ်းဝႃႈ 63 တၢင်းႁၵ်ႉလီ ငိုၼ်းလီ၊ 39 ႁဵတ်းသင်ၵေႃႈ ပေႉပိူၼ်ႈ၊ 95 ယူႇတီႈလႂ်ၵေႃႈ မီးပႃႇရမီႇ မီးဢမ်းၼၢတ်ႈ ပႃႇရမီႇ ဢမ်းၼၢတ်ႈ မီးလၢပ်ႈၼေႃႈ။ 95 ၼႆႉ လီၵႄႈၶႃႈ။ 0925605596 ႁႃမႂ်ႇၶႃႈၼေႃႈ။ 0948061930 ႁႃမႂ်ႇၶႃႈ။ 0636186894 ၼႃႇ 18 ႁႃမႂ်ႇၶႃႈ။ 0979312961 ႁႃမႂ်ႇၶႃႈၼေႃႈ။ 09971827442 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ 0618696366 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0873465266 ဢၼ်ၼႆႉ ႁႃမႂ်ႇၶႃႈ။ 7337 ၼႆႉ ယႃႇပေၸပ်းၵၼ်ၼႃႇ။ တူဝ် 3 တင်းတူဝ် 7 ၼႆႉ ဢဝ်ၸပ်းၵၼ်လႆႈလႃးလႃးၶႃႈ။ ပေႃးဢမ်ႇလႆႈၶႃႈ ယႃႇပေဢဝ်ၸပ်းၵၼ်ၼႃႇ။ 3773 ၼႆႉ ယႃႇပေဢဝ်ၸပ်းၵၼ်လႃးလႃးၶႃႈ။ တွင်းဝႆႉတေႃႇၸူဝ်ႈဢသၢၵ်ႈဢႃႈ၊ တွင်းဝႆႉထိုင်ပၢၼ်လုၵ်ႈပၢၼ်လၢၼ်ဢႃႈၼႃႇ။ 3773 ၼႆႉ ယႃႇပေၸပ်းၵၼ် မၼ်းဢမ်ႇလႆႈၶႃႈ။ မၼ်းပၼ်ၽွၼ်းလီၶႃႈ။ 633593160 ႁႃမႂ်ႇၶႃႈ။ 0943376539 ဢၼ်ၼႆႉ 37 ၵေႃႈမီး 76 ၵေႃႈမီး ႁႃမႂ်ႇၼႃႇ။ 0874039304 ႁႃမႂ်ႇၶႃႈ။ 0885676578 ႁႃမႂ်ႇၶႃႈ။ 67 ၼႆႉ ၸပ်းၵၼ်လႆႈၶႃႈၵူၺ်း။ 0987984877 877 လႆႈၶႃႈ။ 877 ၵေႃႈလႆႈ 778 ၵေႃႈလႆႈ 778 877 ဢမ်ႇၼၼ်ၵေႃႈ 787 ၸိူဝ်းၼႆႉလႆႈဢႃႈ ၼႃႈ။ တပ်ႉမၢၼ်ႈၼႆႉ တပ်ႉ 77 ၼႆႉ မိူဝ်ႈပိူၼ်ႈပျႃႉသၼ်ႇတႃႉ 1988 ၼၼ်ႉ ၶဝ်ၸႂ်ႉတပ်ႉ 77 ၼႆႉ မႃးသၢင်ႈလၢင်းဢႃႈ။ ယဝ်ႉၵေႃႈ မိူဝ်ႈဝႃးၼႆႉၵေႃႈ ဢွၵ်ႇမႃးထႅင်ႈယဝ်ႉ။ မိူဝ်ႈဝႃးၼႆႉသမ်ႉ ပဵၼ်ဝၼ်းထီႉ 15 2 လိူၼ် 2021 ၼႆႉၵေႃႈ တပ်ႉ 77 မႃးထႅင်ႈယဝ်ႉ။ 77 ၼႆႉ ပႂ်ႉတူၺ်းဢဝ်လႄႈၼႃႈ။ 77 ၼႆႉ မိူၼ်ပိူၼ်ႈၽဵဝ်ႈယုယၵ်ႉဢႃႈ။ ၶဝ်ႁဵတ်းၵူႈမဵဝ်းဢႃႈၼေႃႈ။ ၵူၼ်းၸႂ်ႉ 77 ၵေႃႈ ႁဵတ်းၵူႈမဵဝ်းဢႃႈ။ ပဵၼ် 77 ၼႆႉ ပွင်ႇဝႃႈ ၵႆႉၼႃႈ။ 0992652646 ဢၼ်ၼႆႉလီၶႃႈ။ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႈ။ 26 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႈ။ 0987991282 12 ၼႆႉ မၼ်းလီၶႃႈ။ ႁႃမႂ်ႇၼေႃႈ။ 09691687978 ၼႃႈ။ 168 ၼႆႉ 168 ၼႆႉ ပဵၼ်တူဝ်ၼပ်ႉဢၼ်လီၶႃႈ၊ ပဵၼ်တူဝ်ၼပ်ႉလီၶႃႈ။ 168 ၼႆႉ 1 ပဵၼ်ထီႉၼိုင်ႈ၊ 6 ငၢႆႈၵူႈမဵဝ်း၊ 8 ပဵၼ်သထေး၊ 1 ပဵၼ်ထီႉၼိုင်ႈ၊ 6 ငၢႆႈၵူႈမဵဝ်း၊ 8 ပဵၼ်သထေး၊ 168 ၼႃႈ၊ 168။ ၵမ်းၼႆႉ ႁဝ်းမႃးတူၺ်း ဢၼ်ၵူၼ်းထႆးၵဵၵ်ႈပိူၼ်ႈႁမ်ႉ 789 ၼႃႈ။ 7 ၼႆႉ ပွင်ႇဝႃႈ ၵႆႉ၊ 7 ၼႆႉ ပွင်ႇဝႃႈ ၵႆႉၼႃႈ၊ 8 ၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်၊ ယဝ်ႉၵေႃႈ ပဵၼ်ၵူၼ်းမီးငိုၼ်း ပဵၼ်သထေး။ 9 ဢမဵဝ်းထွတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ၊ ၽီလီၽီထွတ်ႈၽီမျၢတ်ႈ၊ ၸဝ်ႈလီၽီမျၢတ်ႈ မုင်းၶိင်းၼႃႈ၊ ၸဝ်ႈလီၽီမျၢတ်ႈ မုင်းၶိင်း ပႂ်ႉပႃးတႃႇသေႇ ၼၼ်ႉလႄႈ ပိူၼ်ႈႁွင်ႉ 789 ၼႃႈ။ 789 ၼႆႉ ၶႅမ်ႉလိူဝ်ပိူၼ်ႈၼႃႈ၊ 789 ၼႆႉ လီလိူဝ်ပိူၼ်ႈၼႃႈ၊ ပိူၼ်ႈၵျိူၵ်ႈၸိူင်ႉၼၼ်ၼႃႈ တီႈမိူင်းထႆး။ ပေႃးပဵၼ်မိူင်းၶႄႇသမ်ႉ 168 လီလိူဝ်ပိူၼ်ႈ၊ 168 ၼႆႉ ၶႅမ်ႉလိူဝ်ပိူၼ်ႈၼႃႈ ၼႂ်းမိူင်းၶႄႇၼႃႈ။ ပဵၼ်မိူင်းဢၼ်ပၢႆးမၢၵ်ႈမီးလီၼႃႈ၊ သွင်မိူင်း ၵျိူၵ်ႈမိူၼ်ၵၼ်။ 09691687978 ဢၼ်ၼႆႉလီၶႃႈ။ 095113484 ဢၼ်ၼႆႉ ႁႃမႂ်ႇၶႃႈ။ 0987991282 ဢၼ်ၼႆႉ ႁႃမႂ်ႇၶႃႈ။ 0635593160 ႁႃမႂ်ႇၶႃႈ။ 0987181328၊ 0987182389 ဢၼ်ၼႆႉ ႁႃမႂ်ႇၶႃႈ။ 0947653064 ႁႃမႂ်ႇၶႃႈၼေႃႈ။ 0626037578 ႁႃမႂ်ႇၶႃႈ။ 0946255459 ဢၼ်ၼႆႉ လီၶႃႈဢေႃႈ။ ပေႃးၽႂ်မီးတူဝ်ၼပ်ႉ 549၊ 459၊ 549 ဢၼ်ၶႅမ်ႉလိူဝ်ပိူၼ်ႈ ဢၼ်ၶႅမ်ႉလိူဝ်ပိူၼ်ႈၼႆႉ ပဵၼ်တူဝ်ၼပ်ႉ 549 ၶႃႈ။ 549 ၼႆႉ ၶႅမ်ႉၼႃႇၶႃႈၵူၺ်း။ ယၢမ်ႈလႆႈႁၼ်ၵူၼ်းၸႂ်ႉၶႃႈဢေႃႈ။ ၶဝ်ပဵၼ်ၵူၼ်း ပဵၼ်ၶူးသွၼ်တီႈလၢတ်ႈသင်ၵေႃႈ မီးၵူၼ်းၶဝ်ႈတူၺ်းမၼ်း ပဵၼ်မိုၼ်ႇပဵၼ်သႅၼ်ၶႃႈၼႃႇ ၵူၼ်းၵေႃႉၼႆႉၼႃႇ။ ၵေႃႈဝႃႈမၼ်းၸႂ်ႉတူဝ်ၼပ်ႉ 549 ၶႃႈ။ ပေႃးမၼ်းလၢတ်ႈသင်ၵေႃႈ မီးလွၼ်ႉ မီးၵႅၼ်ႇ မီးတီႈယိပ်း ယိပ်းတိုဝ်းလႆႈ။ ပေႃးလၢတ်ႈသင်ၵေႃႈ မီးၽွၼ်းလီ၊ ပေႃးဢုပ်ႇသင်ၵေႃႈ မီးၽွၼ်းလီ ၸိူင်ႉၼႆ။ ၵူၼ်းၶဝ်ႈတူၺ်းပဵၼ်ဢၢၼ်ႇမိုၼ်ႇမၼ်းၼႃႇ ဢၢၼ်ႇမိုၼ်ႇမၼ်း မၢင်ပွၵ်ႈၵေႃႈ 200,000 ၸိူင်ႉၼႆၶႃႈၼေႃႈ။ ၵူၼ်းၵေႃႉၼႆႉ ပေႃးဝႃႈတူဝ်ၼပ်ႉဢၼ်တေၸႂ်ႉၼႆႉပဵၼ် 549 ၸိူင်ႉၼႆၶႃႈ။ 062 603 7578 ႁႃမႂ်ႇၶႃႈၼေႃႈ။ 094 625 5459 ၼႆႉလီယူႇၶႃႈ။ 093 286 6475 ဢၼ်ၼႆႉလီၶႃႈ။ 095 576 4423 ဢၼ်ၼႆႉႁႃမႂ်ႇၶႃႈ။ 090 3532 4695 ၼႆႉႁႃမႂ်ႇၶႃႈၼေႃႈ။ 065 3721 485 ဢၼ်ၼႆႉႁႃမႂ်ႇၶႃႈ။ တူဝ်ၼပ်ႉဢၼ်တီႈယႃႇပေၸပ်းၵၼ်ၼႃႇ 12 ဢမ်ႇၼၼ်ၵေႃႈ 21 ယႃႇပေၸပ်းၵၼ်။ 13 ဢမ်ႇၼၼ်ၵေႃႈ 31 ယႃႇပေၸပ်းၵၼ်။ 18 ဢမ်ႇၼၼ်ၵေႃႈ 81 ယႃႇပေၸပ်းၵၼ်။ 67 ဢမ်ႇၼၼ်ၵေႃႈ 76 ယႃႇပေၸပ်းၵၼ်။ ပေႃးပဵၼ် 2 ၼႃႇ 27 ဢမ်ႇၼၼ်ၵေႃႈ 72 ယႃႇပေၸပ်းၵၼ်။ ပေႃးပဵၼ် 3 ၼႆႉ 37 ဢမ်ႇၼၼ်ၵေႃႈ 73 ယႃႇပေၸပ်းၵၼ်။ 37 73 ယႃႇၸပ်းၵၼ်။ ပေႃးပဵၼ်တူဝ် 6 ၵေႃႈ 67 ဢမ်ႇၼၼ်ၵေႃႈ 76 ယႃႇပေၸပ်းၵၼ်။ ပေႃးသူၵေႃႈသိုဝ်ႉၼႆႉ ႁႂ်ႈ 0 မီးတူဝ်လဵဝ်ၵူၺ်း။ 063 829 5856 လီယဝ်ႉၶႃႈ။ 097 667 42169 ၼႆႉၼေႃႈ ႁႃမႂ်ႇၶႃႈၼႃႇ။ ၶမ်းၵူႇ မိူင်းသူႈၼႃႇ ပေႃးတႅမ်ႈလိၵ်ႈမႃးၸူး ပေႃႈသြႃႇမိူင်းလီၼႆႉ သူတႅမ်ႈလိၵ်ႈတႆးၵူၺ်းၼႃႇ၊ ပေႃးတႅမ်ႈတၢင်ႇမဵဝ်းၼႆႉ ဢမ်ႇႁေႃးလႆႈၼႃႇ။ လႆႈလိၵ်ႈတႆးမဵဝ်းလဵဝ်ၵူၺ်း၊ လိၵ်ႈမၢၼ်ႈၵေႃႈ ဢမ်ႇႁေႃးလႆႈၼႃႇ။ လိၵ်ႈတႆး ဢၼ်တႆးၸေႃႇၵီႇၵေႃႈ ဢမ်ႇလႆႈ၊ လႆႈတႆးပၢင်လူင်ဢၼ်လဵဝ်ၼႃႇ၊ ယူႇၼီႇၶူတ်ႉပၢင်လူင်မဵဝ်းလဵဝ်ၵူၺ်း။ 083 761 2855 ဢၼ်ၼႆႉႁႃမႂ်ႇ။ 065 865 3845 ဢၼ်ၼႆႉလီၶႃႈ။ 065 284 495 ဢၼ်ၼႆႉလီၶႃႈ။ 094 721 5680 ဢၼ်ၼႆႉဢမ်ႇလီ ႁႃမႂ်ႇၼႃႇ။ 097 8232 2788 ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႆႈပွင်ႇၸႅင်ႈလႅင်းၸႂ်။ တူဝ်ၼပ်ႉ 27 လႄႈ တူဝ်ၼပ်ႉ 72 ယႃႇပေဝႆႉၸပ်းၵၼ်။ တူဝ်ၼပ်ႉ 37 ဢမ်ႇၼၼ်ၵေႃႈ 73 ယႃႇပေဢဝ်ၸပ်းၵၼ်ၼႃႇလႃႈ၊ မၼ်းပၼ်ၽွၼ်းလီၶႃႈ။ 094 037 42920 ႁႃမႂ်ႇၶႃႈ။ 081 890 3982 ႁႃမႂ်ႇၶႃႈ။ 082 1867 7353 ဢၼ်ၼႆႉ ႁႃမႂ်ႇၶႃႈ။ 090 295 1536 ဢၼ်ၼႆႉ ႁႃမႂ်ႇၶႃႈ။ 092 5063 0941 ဢၼ်ၼႆႉ ႁႃမႂ်ႇၶႃႈ။ 097 89 98 089584428 ဢၼ်ၼႆႉလီၶႃႈ 428။ ပေႃးၽႂ်မီး 428 328 ၼႆႉ ၵႆႉပွၵ်ႈထီႇၼႃႇ 428 328။ 782 782 7893 7893 7893 ၼႆႉ ၵႆႉပွၵ်ႈထီႇၼႃႇ။ ပေႃးၽႂ်မီးတူဝ်ၼပ်ႉ 7893 ၼႆႉ ၵႆႉပွၵ်ႈထီႇ။ 39 လူၺ်ႈလူၺ်ႈၼႃႇ 39 လူၺ်ႈလူၺ်ႈ 39 လူၺ်ႈလူၺ်ႈ ပေႃးလႆႈ 39 ၵေႃႈ လႆႈငိုၼ်းဢႃႉၼေႃႈ။ 424 603 တၢင်းငဝ်းပဵၼ် 424 တၢင်းပၢႆပဵၼ် 603။ 424 ၼႆႉ ၵူၼ်းထတ်းတေလႆႈၼမ်။ 094 442 68123 ဢၼ်ၼႆႉႁၢမ်မႂ်ႇၶႃႈ။ 097 860 79238 ဢၼ်ၼႆႉႁၢမ်မႂ်ႇၶႃႈၼေႃႈ။ 065 5824186 ဢၼ်ၼႆႉႁၢမ်မႂ်ႇၶႃႈ။ တူၺ်းတၢင်းပုၼ်ႉၵေႃႈၵႆ တူၺ်းတၢင်းၼႆႉၵေႃႈလႆႈ တူၺ်းတၢင်းၼႆႉၵေႃႈလႆႈ။ 021 822 481 ႁၢမ်မႂ်ႇၶႃႈၼေႃႈ။ 094 519 6452။ 094 515 964452 လႆႈၶႃႈ။ 097 913 148884 ဢၼ်ၼႆႉႁၢမ်မႂ်ႇၶႃႈၼေႃႈ ႁၢမ်မႂ်ႇၶႃႈ။ 095 တႄႉမၼ်းထႅင်ႈၵမ်းၶႃႈ ဢမ်ႇတၼ်းႁၼ် ဢၢၼ်ႇတၼ်းၶႃႈ။ ဢေႃႈ 096 871 25913 ဢမ်ႇလီၶႃႈ။ 088 2465 34 လႆႈၶႃႈ ၸႂ်ႈလႄႈၼႃႇ။ ပေႃးၶႂ်ႈႁႂ်ႈမီးငိုၼ်းၼမ်ၼႆ လူဝ်ႇပဵၼ် 424 626 646 656 969 789 289 782 824 328 ၸိူင်ႉၼႆၶႃႈၼေႃႈ။ ႁႂ်ႈမီးငိုၼ်းၼမ်ၼေႃႈ။ 092 1822 ၵမ်းၶႃႈၼေႃႈ ဢၢၼ်ႇထၼ်ႇၶႃႈ။ 097 898 58428 ဢၼ်ၼႆႉလီၶႃႈ ၼႆႉမီးငိုၼ်းၼမ်ဢႃႈ။ 086 163 141 ဢၼ်ၼႆႉႁၢမ်မႂ်ႇၶႃႈၼေႃႈ။ ဢမ်ႇတၼ်းၵိၼ်ၼႃႇ ဢမ်ႇတၼ်းၵိၼ်။ ဝၼ်းၼႆႉ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၽူပ်ႉၵၼ်ထႅင်ႈ ၶၢဝ်းယၢမ်းၼႃႈၼေႃႈ။ ၵေႃႈ မီးပီႈၼွင်ႉမႃးၶႃႈ။ ယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈယူႇလီမီးငိုၼ်းမီးၶမ်းၼမ်ၼမ် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။